လႄႈဝႃႈ လုၵ်ႈၸၢႆးလုၵ်ႈယိင်း ၶႅၵ်ႇၸိူင်ႉၼႆ ပဵၼ်ၸိူင်ႉၽွင်ႈ ထၢမ်တွင်းမႃး လွင်ႈၼႃးႁႆႈသူၼ် တူၼ်ႈၵေႃမႆႉႁွၵ်ႈမႆႉသၢင်ႈ ၶၢင်ႈၼႃးပႃႇၸၢၼ်း ၶႂ်ႈဢၢၼ်းႁႂ်ႈႁႃး ပေႃႈသူၼႆႉ ၶၢႆလိုင်ႈ ၶၢႆလိုင်ႈသေ ႁႂ်ႈမူတ်း ႁႂ်ႈယူတ်းယဝ်ႉ တင်းလုၵ်ႈယိင်းလုၵ်ႈၸၢႆး ၸွင်ႇတေမႃးလႆႈတႄႉမႃး။ ပီၼႆႉ ပေႃႈၵေႃႈၸဵဝ်းထဝ်ႈ မႄႈၸဝ်ႈယွမ်းၼႃႇ ယေႃးၵၢမ်ႇၽၢၼ် ၵႂႃႇၵၢၼ်ၵေႃႈသမ်ႉႁိူဝ်ႉ ဢၢင်ႈတေသိုဝ်ႉၵိၼ်ၼိူဝ်ႉသေ ၸွႆႈၵွႆးၵႃႈငိုၼ်းသမ်ႉမူၼ်း ဝတ်ႉသွင်လႃႇႁႃႉၼႆႉၶိင်း ဝတ်ႉသွင်လႃႇႁႃႉၼႆႉၼၢႆး လုၵ်ႈယိင်းလုၵ်ႈၸၢႆးၵေႃႈမီး လိူဝ်တႄႉတိုၼ်း ဢမ်ႇတူၺ်းၶွပ်ႈထိုင် မႃးဝူၼ်ႉၸွမ်း ၵွပ်ႈၸႂ်ႁၵ်ႉၼိူဝ် လုၵ်ႈယိင်းလုၵ်ႈၸၢႆးၼႆႉ မၼ်းႁၢင်ႈ ၵႅၼ်ႇယႂ်ႇ ၸႂ်ပေႃးတၢင်း မႄႈပေႃႈလႄႈမွင်း ၶမ်းမွင်း ၼႆ ၼႆၼေႃႈ။ လုၵ်ႈၵေႃႈလီဝၼ်းပွင်ႇပွင်ႇ ယႃႇယွင်ႇသယၢမ်း ထၢမ်ႁၢမ်ႈၵၢၼ် တုၵ်ႉၶ ၸၢတ်ႈၽဝၵေႃႇသၢင်ႈ ယူႇဢမ်ႇလႆႈထၢင်ႇႁၢင်ႈပဵင်း ၼင်ႇၼႂ်းတွၼ်ႈၶေႃႈသႂ်ႇ။ ၼႂ်းဢၶၢင်ႈၶိုၼ်း လဵၵ်ႉလိုၼ်းလုၵ်ႈယိင်းလုၵ်ႈၸၢႆး ပေႃႈၸဝ်ႈ ဢေႃႈ လဵၵ်ႉလိုၼ်းလုၵ်ႈယိင်းလုၵ်ႈၸၢႆး မႄႈၸဝ်ႈလီတဝ်ႈတူၵ်း ႁွတ်ႈၸူး သူလူမုင်ႈတူၺ်းႁႃး။ သင်ဝႃႈလုၵ်ႈမႄႈၼၢၼ်း ပွၵ်ႈၼၢၼ်းပွင် တေယွင်ႇပဵၼ်လုၵ်ႈႁၵ်ႉဢွၼ်ႇ မႄႈယဝ်ႉမႄႈ ႁၢင်ႈဢဵၼ်ဢႄၶမ်း လုၵ်ႈယိင်းလုၵ်ႈၸၢႆးဢိူၺ်း သဝ်းတီႈလႂ်ၵေႃႈ ပေႃးတၢၼ်ႇလီလႆႈၸဵဝ်းမႃး။ ႁႃဢူႈသူတႄႉ ႁႃမႄႈသူတႄႉ တိၼ်ၶႄႇၶႃၵုင်ႇ မၢင်ပွၵ်ႈတေဢၢင်ႈမိူဝ်းၶိုၼ်း ဢႃးထုၵ်ႇသိၼ်ၶေႃႈထမ်း သမ်ႉႁၢမ်းလွတ်ႈမီး ၵေႃႈတေၸွႆႈႁပ်ႉသူင်ႇ ၵဵၼ်ၽႃႁႃဢူႈသူတႄႉ ႁၢမ်းၽႃႇဝၼႃႇ ပီၼႆႉတင်းပီ ႁၢမ်းၽႃႇဝၼႃႇ ပီၼႆႉတင်းပီ ယဝ်ႉၼႃႇ ယဝ်ႉၼႃႇ။ တူၺ်းလူပိူၼ်ႈၵေႃႈမီးလုၵ်ႈ ႁဝ်းၵေႃႈမီးလၢၼ် တႃႇလီယိၼ်းၽၢၼ်ႇငဝ်ႈမွင် ၽွင်းလုၵ်ႈၵဝ်ႇ လိုမ်းႁိူၼ်းလိုမ်းယေး လိုမ်းမႄႈၸဝ်ႈပၢႆး ဝူၼ်ႉပႃးဝႃႈ တၢင်းဢူႈတၢင်းမႄႈ သွင်ၸဝ်ႈပေႃႈထဝ်ႈၼႃႇၼႃႇ လုၵ်ႈယိင်းလုၵ်ႈၸၢႆး တေယူႇသႃႇၵွႆး ပေႃႈမႂ်းမႄႈမႂ်းတူၵ်းၶီႈၼႆႈ။ ပီၼႆႉၶမ်းလုၵ်ႈႁၵ်ႉမႄႈၶႃႈ ပီၼႆႉၶမ်းလုၵ်ႈႁၵ်ႉမႄႈၶႃႈ ႁဝ်းၵေႃႈပဵၼ်ပေႃႈပဵၼ်မႄႈ ယွၼ်းလႆႈႁၼ်ၼႃႈတႃၵႅမ်ႈၵၢင် လုၵ်ႈလၢင်းမွၵ်ႇသေ ၼိုင်ႈသူႇၼိုင်ႈၶၢဝ်းယဝ်ႉ ႁဝ်းၵေႃႈပဵၼ်ဢူႈပဵၼ်မႄႈတၢႆ ၵႄႈၶိူဝ်းပီႈတင်းၼွင်ႉ သွင်ၵေႃႉၼႆႉၵေႃႈ ၵႄႈထၢင်ႇတႃၼႆႉၼၢၼ်းလပ်း။ မႃးလႄႈ မႃးလႄႈ လုၵ်ႈမႄႈသွင်ၼေႃႈ ပေႁႅင်းၵိၼ်ၵျေႃႇသၢမ်ၵျေႃႇသေသိမ်ႇ လီဢိမ်ႇယဝ်ႉဢၢႆပွၵ်ႈ လီထွၵ်ႈလီဝူၼ်ႉ မႃးႁွတ်ႈႁႃမႄႈသူၽွင်ႈ မွင်းထႃႈတၢင်းလုၵ်ႈလၢင်းၼႆႉ ပေႃးလႄႈ ၸႂ်ႁွႆႈၸွႆႈၸပ်း။ ၽၢမ်းမႃး လုၵ်ႈယိင်းလုၵ်ႈၸၢႆး မႄႈဢိူၺ်ၼေႃႈ သဝ်းတီႈလိၼ်ၶႅၼ်း ပဵၼ်ပီႈမိူင်း တွၼ်ႈလႂ်ၵေႃႈလႆႈ လုၵ်ႈယိင်းလုၵ်ႈၸၢႆး လူဝ်ႇထွမ်ႇၶၢဝ်ႇ လုၵ်ႈသၢဝ်မႄႈတင်းလုၵ်ႈၸၢႆးမၢဝ်ႇ ၶမ်းပေႃႈတၢင်းမႄႈမီးလႂ် ၶမ်းပေႃႈတၢင်းမႄႈမီးလႂ် လႃႈၼႆ လႃႈၼႆၼေႃႈ။ လုၵ်ႈဢိူၺ်း မိူဝ်ႈလဵဝ် ပဵၼ်ႁိုဝ်ပဵၼ်ႁႃ ၼႃႈၵၢၼ်ငၢၼ်းထမ်း ၶႂၢမ်းမီးလၢႆၶၼ် ငိုၼ်းၼၼ်ႉ ၵဵမ်းႁွမ် ၼႂ်းဢွမ်ၼႂ်းတွင် မီးလၢႆသိင်ႇသွင်ယဝ်ႉ ၸိုင်လုၵ်ႈယိင်းလုၵ်ႈၸၢႆး သမ်ႉဢမ်ႇၸွင်ႇပၼ် ဢူႈတၢင်းမႄႈႁဝ်းလဵင်ႉႁဵဝ်ႈၸႂ်။ ဝႃႈလႃႈၵေႃႈ ၶမ်းလုၵ်ႈယိင်းလုၵ်ႈၸၢႆး ပေႃႈတၢင်းမႄႈသဝ်း ၵႄႈတၢင်းတုၵ်ႉၵၢၼ် သုၵ်ႉလိူဝ်ထူၼ်ႈတွၼ်း လႆႈၼွၼ်းၶမ်ႈလိုၵ်ႉတဵင်ႈၶိုၼ်းႁႃႉ ႁွင်ႉတေႃႈလဵဝ်ၼႆႉ ၵၢၼ်သၢၼ်လုၵ်ႈႁဵတ်းၼၼ်ႉ ဢေႃႈမႄႈ ဢမ်ႇလႆႈႁၼ်ၸွမ်း တႄႉႁၼ်ၸွမ်း။ ၸိုင်ႁႂ်ႈလုၵ်ႈပေႃႈလင် မီးမေႃၵိၼ်မေႃယူႇ မႄႈၵႆႉႁႅၼ်းလူႇသွမ်ႈ မႃးတေႃႇဢေႃးၸႃႇ သူင်ႇၵႂႃႇၵုသူဝ်ႇ တေႃႇယၢတ်ႇၼမ်ႉယၢင်ႇယဵၼ် သူးလုၵ်ႈယိင်းလုၵ်ႈၸၢႆး မႄႈယူႇၸိုၼ်ႈ ငိုၼ်းၸၢႆးလိူင်ႇလိူင်ႇ ပေႁႂ်ႈမၼ်းယွမ်း။ ယၢမ်းမိူဝ်ႈၶမ်ႈ မႄႈၼွမ်းၶုပ်ႉသႃႇဝႆႈၽြႃးတႄႉ ပႃးလႅမ်တဵၼ်းယဝ်ႉ လူမွၵ်ႇ ၼမ်ႉယၢတ်ႇထွၵ်ႇ မုၼ်ဢၵျူဝ်းတူဝ်သေ သူင်ႇပၼ်လုၵ်ႈယိင်းလုၵ်ႈၸၢႆးၵူႈဝၼ်း ၼႃႇၼႃႇၼႄႇၼေႃႈ။ ႁႂ်ႈလုၵ်ႈမႄႈၵၼ်ယိမ်ႉယဵၼ်ၸႂ် ပီၼႃႈဝၼ်းၶိုၼ်း ငိုၼ်းၶမ်းႁႃမၢၼ်ႇ ၼႃႈၵၢၼ်တွၼ်းတေႃႇ ၶေႃးယိမ်ႉၶိူင်ႈတၢင်း ၵႃႈၸႂ်တိုဝ်းၵေႃႈ ၵုမ်ႇလုမ်ႇၸဵဝ်းလႆႈပဵင်း ၸႂ်။ ႁၢမ်းမႃး လုၵ်ႈႁဝ်းပေႃႈတၢင်းမႄႈ ပႄႇႁႅင်းလိူင်ႇပိူင်လၢႆး လုၵ်ႈၸၢႆးမႄႈႁဝ်း လၢတ်ႈၼႄၼွင်ႉမႂ်းၽွင်ႈ ပိူင်လွင်ႈၵိၼ်လွင်ႈၼွၼ်း လွင်ႈၵၢၼ်လွင်ႈငၢၼ်းၼႆႉ ပႄႇၵႆႉၸွမ်းပိူၼ်ႈမိူဝ်ႈ လႄႈၵၢင်ၶမ်ႈၶိုၼ်းဢလိုၵ်ႉ။ သမ်ႉထႅင်ႈလဝ်ႈယႃႈ ယႃႈမႃႉယႃႈယွင် ၼမ်ႉၶွင်သူႇလႃႇ ပီႇယႃႇလႄႈဝၢႆး ၸႃႉလၢႆးလွင်ႈမဝ်း လုၵ်ႈႁဝ်းၵေႃႈပဵၼ်မႄႈလီ ဝႄႈလီငိူင်ႉတိူင်း ယႃႇပေၶႂ်ႈသၢမ်ၽိုၵ်း။ တိုၵ်းႁႂ်ႈပေႃးပေႉၶႄၵၢၼ်လွင်ႈမိုၼ်းလွင်ႈမဝ်း လုၵ်ႈတေလႆႈသဝ်းမုၼ် သၢမ်ပျေႃႇ မႃးတႃႇၼေႃႈ ၶမ်းၸဝ်ႈသွင်ထဝ်ႈ ယွၼ်းသင်ႇၵႂၢမ်းဝႆႉပၼ်လုၵ်ႈယိင်းလုၵ်ႈၸၢႆးၵဝ်ႇ။ ဢေႃႈ လုၵ်ႈယိင်းလုၵ်ႈၸၢႆး ၶမ်းပေႃႈတင်းမႄႈတွင်း ဢဝ်ၼႃႈလုၵ်ႈၼႃႈ လုၵ်ႈၼႃႈ။ ၸၢင်ႈပွင် ၶႅၼ်းသေၸႃႉ သွင်ပၢႆး ၸႃႉၸၢင်ႇလႃႇ သႃႇလိူဝ်ၸႃႉ ၸၢင်ႇႁႅမ် ၸႃႉၼႃႇၵူတ်ႉ ၶႅၼ်းသေၸႃႉ ၶုတ်းၼွၼ်း ၸႃႉတိုပ်ႉၽၢင် ႁၢႆႉလိူဝ်ၸႃႉ ၸၢင်ႇမေႃႈ ၸႃႉႁဵတ်းၵၢၼ် လီသေၸႃႉ ၶၢၼ်တွပ်ႇ ၸႃႉႁွပ်ႇၶူဝ်းပၢႆး ႁၢႆႉလိူဝ်ၸႃႉ ထိင်းၸႃႉ ၸႃႉၶုတ်းငေႃႈ ၶႅၼ်းသေ ၼႃႈႁိူၼ်းမေႃႈ သုင်သုင်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈတေႃႇ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း မၵ်ႉႁူဝ်ၸႂ်တဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၵ်ႉႁူဝ်ၸႂ် လႆႈသျႄးပၼ် သိုပ်ႇသၢၼ်တိုဝ်းၵမ် လွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉၶွင်ႁူင်းပွႆႇသဵင် ဝႅပ်ႉသၢႆႉ jedipankao.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ ၵျၢင်ႉလီ ၵျၢင်ႉလီၵမ်လီ ဢပိၸေႇ ဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ႁဝ်းၶႃႈၵေႃႈတေလႆႈထွမ်ႇယိၼ်း ၵႂၢမ်းတႆး ပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် မင်ႇၵထ ၵႂၢမ်းတႆး ဝေႃးႁႃႇရ ၵႂၢမ်းၵပျႃး ၸႃႉၸိူဝ်းၼႆႉၶႃႈၼေႃႈ။ တေၶတ်းၸႂ်ႁႂ်ႈမၼ်းၸေႇၸုင်ႇၶႃႈ။ ထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ႁၵ်ႉၼွင်ႉသေတႃႉ ၽဝဢမ်ႇတၢၼ်ႇၵၼ်၊ ႁၼ်ယူႇသေတႃႉၵေႃႈ သမ်ႉဢမ်ႇႁတ်းလၢတ်ႈ။ ၽဝဢၼ်ပၢၼ်ၸၢတ်ႈ ပီႈလႄႈတင်းၼွင်ႉ ဢၼ်ဝႃႈၼႆႉ မၼ်းၵႂႃႇၵၼ်ဢေႃႈ ၼွင်ႉယိင်းဢိူၺ်း။ ၸင်ႇဝႃႈ ပိၵ်ႉသမ်ႉႁၵ်ႉၼွင်ႉသေလၢႆ ယိၼ်းဢၢႆတူဝ်ၸႂ် ယၢမ်းလႂ်ၸႂ်တေၶိုတ်းၼၢင်း။ တင်း သူလေႃးႁဝ်းၼႆႉငၢႆႈ ယႃႇသူပႃႇ တေၸၢင်ႈၼင်ႈႁူႉၵိူင်ႇ ယွၼ်ႇယၢၼ်လႄႈၵေႃႈ ၵၢၼ်ၸွမ်းသူ။ လူဝ်ႇယၢၵ်ႈတူၺ်းတႄႉ သူၵေႃႈၵူၼ်း ပီႈႁဝ်းၵေႃႈၵူၼ်း ၼႃႈမူၼ်းၼွင်ႉလဝ်ႈ သမ်ႉတူၵ်းမႅၼ်ႈၺႃး သယွင်ၶဝ်ယွင်။ ဝဵင်းဢႃႇသမ်ႉတွၼ်ႈ ပီႈတၢၼ်ႇ ပၢၼ်မၢဝ်ႇ ပီႈပႆႇသၢင်ႈၵိုင်ႇထိုင် ၸၢႆးသမ်ႉတူၵ်းမႅၼ်ႈၺႃး သႂ်ႇၵွင်ၶႄႇၵွင်ၽိုၼ်း။ လိူၼ်ၼႃႈလဵၵ်ႉလႅၼ် ထႅၼ်ႈၵူၼ်းၼႃႈၼွၼ်း ၼုၼုမ်ႇၼေႃႈ ဢမ်ႇတေႃႇတေႃႇသူလႄႈႁဝ်း ပေႃးလႆႈၶိုတ်းၼႃႈၵၼ်ၼႃႈ၊ ဢမ်ႇတေႃႇတေႃႇသူလႄႈႁဝ်း ႁႂ်ႈပေႃးလႆႈၶိုတ်းၼႃႈၵၼ်ၼႃႈ ၼႆၼႃႈ။ ၼွင်ႉၵေႃႈ တေတွၼ်ႈလူင်းပႆၼိူဝ်လိၼ် ႁႂ်ႈၵိၼ်ၼိူဝ်တွင်ႉ ႁႂ်ႈတွင်ႉၼွၼ်းလွင်ႈ ၽိုၼ်တူၺ်း တွၼ်ႈႁၢမ်ႈၵူၺ်းၵၢၼ်ၼၵ်း ႁႂ်ႈၵိၼ်ယွတ်ႈၶဵဝ်ႁဵဝ်းၽၵ်း မိူဝ်ႈလႂ်မိူဝ်ႈလႂ် ပိူၼ်ႈၸိုင်ႁဵၼ်းတၵ်း သေႃးသူင်ယိၼ်းႁဵတ်း မႃးပၼ်ၼႆ။ ဢၼ်ၼႃႈတွၼ်ႈၸၢႆးၼႆႉၵူၺ်း ယၢမ်းလႂ်ၵေႃႈ ၵိၼ်ၶဝ်ႈၵမ် ၼမ်ႉၽိတ်ႉၼမ်ႉၽၢႆ ဢွၼ်လူင်လဵင်ႉၵွင်ၶေႃး။ မၢင်ပွၵ်ႈမၢင်ၶႃႈ ၵူႈတႃႇပီႈပႆႇဝႃႈ ယၢမ်းမိူဝ်ႈၽၵ်းတူမ်ႈမီးၼမ်ႉပၢႆ သမ်ႉၵိၼ်သူမ်ႈပူ သူမ်ႈၵႅင် ဢွင်ႇႁူင်ႇၸေႃး။ ပေႃးသမ်ႉမႃးတေတႅၵ်ႇတူၺ်း ၸၼ်ႉသူၸၼ်ႉႁဝ်း ႁၢင်ႈငၢႆးဢိူင်ႇတဝ်ႈ တီႈၼႂ်းၼမ်ႉပၢႆ သမ်ႉတၢင်ႇလုၵ်ႈသုၵ်ႈ မၵ်းမူၼ်ႈၶွင် မီးတီႈၸွမ်း ပၢႆၼၼ်ႉၼႄႇ ၼၼ်ႉၼႄႇၼေႃႈ။ သႂ်ႇတႄႉလွမ်ႁၵ်ႉလွမ်လဝ်ႈၸႂ်ယူႇ ႁူႉဢမ်ႇထိုင် သႂ်ႇၵျိူၵ်ႈသေတႃႉ တူဝ်ပီႈႁဝ်းၵႅၼ်ႇသင် ပဵၼ်ယိၼ်းဢၢႆ။ သူလႄႈႁဝ်းၼႆႉၼၢင်းဢိူၺ်း သူလႄႈႁဝ်းၼႆႉၼၢင်းဢိူၺ်း ငၢႆးယိူင်ႈသၢႆ ၸိူၵ်ႈပေႃႈယေႃးယုၵ်ႉ ၶႂ်ႈတုၵ်ႉ သိုပ်ႇသၢႆၶမ်းၼၼ်ႉသၢႆၶမ်း။ ၵႂၢမ်းၵႃႈလႆႈမျေႃႇ မိူၼ်သၢင်ႇတေႃႇႁူပ်ႉသႂ်ႇမႅၼ်ႈ ၵႅၼ်ႇၶႆႈမိူဝ်းၸႂ်ႉၶုၼ်သိၵျႃး ႁႃးပီႈတင်းၼွင်ႉပွင် တေႁိူၼ်းႁူမ်ႈလင်တမ်း။ ၶၢမ်ႇမႃးဢိူဝ်ႈ သင်ၸိူဝ်ႉမၼ်းဢၢႆၸၢႆး ၶႂ်ႈႁဵတ်းၼႃႈၼင်ႇ ပၼ်ဢလွင်းၸဝ်ႈၶွင်ၼၼ်ႉ ၶ ၶမ်မိူဝ်ႈသင်ၸိူဝ်းမၼ်းငၢႆႈၸၢႆး ၶဝ်ႁဵတ်းၼင်ႇ ပႃႇၼႃႇလွင်ႈၸဝ်ႈၽွင် ၼၼ်ႉၼႃႇတႄႉတႄႉ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်းတၢင်ႇ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ ၸွမ်းတိတ်းတၢမ်း ၸွမ်းလူတူၺ်း ၸွမ်းၸွႆႈၵၼ်သိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ လႆႈထွမ်ႇၵႂၢမ်းတႆးပၢၼ်ၵဝ်ႇၼေႃႈ။ မိူဝ်ႈၵႆႈၵေႃႈ ပဵၼ်ၼမ်ႉၵႂၢမ်းၶွင် မေႃၵႂၢမ်းမူးလိင်ႇၶႃႈ ၸၢႆးမူးလိင်ႇၼေႃႈ။ ႁၵ်ႉၼွင်ႉသေတႃႉ ၽဝဢမ်ႇတၢၼ်ႇၵၼ် ပၢၼ်ပဵၼ်ၵူၼ်း ဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝႃႇသၼႃႇလႄႈၵုသူဝ်ႇ မၼ်းတေထုၵ်ႇၼင်ႇၵၢင်ၸႂ်ၵျိူၵ်ႈႁဝ်းၼႄႇ မၼ်းယူႇတီႈႁဝ်းၵျၢမ်ႇမႃႇၶတ်းၸႂ် မိူဝ်ႈႁဝ်းပၢၼ်ပဵၼ်ၵူၼ်း မိူဝ်ႈႁဝ်းတိုၵ်ႉၵႂႃႇလႆႈပႆလႆႈ တူင်ႉလႆႈ ၼိုင်လႆႈ ႁဵတ်းလႆႈ ၵိၼ်လႆႈ ၼုင်ႈလႆႈ ဝႆလႆႈယူႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႉၸွင်ႇႁၼ်ၶႃႈ။ ဢူဝ်ႈ ၵေႃႉၼိုင်ႈလမ် ၵေႃႉၼိုင်ႈၶၢဝ် လႆႈဢဝ်ၵၼ်ပဵၼ်ၽူဝ်ပဵၼ်မေး ဝႃႇသၼႃႇပိူၼ်ႈထုၵ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႉပဵၼ်ၵူၼ်းၽၢၼ် မွင်းၵေႃႉပဵၼ်ၵူၼ်းမီး မွင်းၵေႃႉပဵၼ်ၵူၼ်းယွမ် မွင်းၵေႃႉပဵၼ်ၵူၼ်းပီး လႆႈဢဝ်ၵၼ်ပဵၼ်ႁိူၼ်းပဵၼ်ယေးၵႂႃႇ ၼႆၵေႃႈ ၵွပ်ႈပိူဝ်ႈဝႃႇသၼႃႇၵုသူဝ်ႇၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ တၢင်းဝူၼ်ႉလီႁဵတ်းလီလၢတ်ႈလီ ပႃႇရမီႇၽွၼ်းလီ ဝႃႇသၼႃႇပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်းထိုၵ်ႇ ၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢၼ်ဝႃႈၼၼ်ႉ မၼ်းယူႇတီႈတူဝ်ၽႂ်ၸႂ်မၼ်း။ မီးတၢင်းၵျၢမ်ႇမႃႇၶတ်းၸႂ် တႃႇတီႈတေငိူင်ႉဝႄႈ ပိၵ်ႉသဵၼ်ႈတၢင်းမိူၵ်ႈတၢင်းလိူင်ႇ ပိၵ်ႉသဵၼ်ႈတၢင်းၵႂႃႇငရၢႆးမိူင်းဢဝေႇၸီႇ တႃႇတီႈတေၶတ်းၸႂ်ပိုတ်ႇၽုၺ်ႇ ၽၵ်းတူၵၢၵ်ႇသေႃးသဵၼ်ႈတၢင်း ၵၢၼ်လီၵွင်းမူးၵုသူဝ်ႇ တေတင်ႈပူၵ်းတင်ႈယူႇတီႈမၼေႃးၵၢမ်ႇ ၸႂ်ႁဝ်း ၶႂ်ႈႁဵတ်း ၶႂ်ႈဝူၼ်ႉ ၶႂ်ႈလၢတ်ႈ ၶႂ်ႈၵႂႃႇၶႂ်ႈပႆ ႁဝ်းၵေႃႈလူဝ်ႇမီးတၢင်းၵျၢမ်ႇမႃႇၶတ်းၸႂ် တေၸမ်တေၵႆတၢၼ်ႇလႂ်ၵေႃႈယဝ်ႉ ႁဝ်းၶတ်းၸႂ်တႃႇတီႈတေၽုၺ်ႇ ႁႂ်ႈႁဝ်းလႆႈမီးၽွင်းယၢမ်း လႆႈႁဵတ်းၵၢၼ်လီၵွင်းမူးၵုသူဝ်ႇ လႆႈဝူၼ်ႉၵေႃႈလီ လႆႈႁဵတ်းၵေႃႈလီ လႆႈလၢတ်ႈၵေႃႈလီ တၢင်းၶီတေယၢၼ် တၢင်းၽၢၼ်တေၸဵဝ်းၽၢတ်ႇ တႃဝုၼ်ပုၼ်ႈၽွၼ်း ၼမ်ႉယၢတ်ႇၽွၼ်းလီၵုသူဝ်ႇ သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈ ၸၢမ်းလႆႈ ႁဵတ်းလႆႈ ၵူႈၸၢတ်ႈၵူႈပၢၼ် ပီႈၼွင်ႉႁဝ်းၶႃႈ။ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း ၽူဝ်ႁၢင်ႈလီလီ မေးႁၢင်ႈလဝ်းလဝ်း ပိၵ်ႉၸေး ႁိူၼ်းဢုတ်ႇႁိူၼ်းတႅၵ်ႇ ပေႃးတဵမ်ဝၢၼ်ႈတူဝ်ႈမိူင်း ၶမ်းမီးဢမ်ႇႁူႉၵႃႈလၢႆတိုၵ်း ၸႃႉၸိူဝ်းၼႆႉ ၸႂ်ႉလႆႈၸၢမ်းလႆႈၼႂ်းမိူင်းၵူၼ်း ၵႃႈၼၼ်ႉၵူၺ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၼႆႉ လေႃႇမူၼ်ႈတူၼ်ႈၸႂ်တဵင်ႈငဝ်ႈ ၶဝ်ႈမႃးၵေႃႈ လႆႈထွမ်ႇၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ်ယဝ်ႉ ပေႃးၼႃႇမ ၸိုဝ်ႈသဵင်ဝုတ်ႉထုငိုၼ်း မႃးႁွတ်ႈၽႅဝ်ၶၢဝ်ႇ ပေႃႈၸေးလေးၵေႃႈ တေဢဝ်မႃးၽတ်းႁေႃး ဢၼုမေႃးတၼႃႇသႃႇထုၸွမ်းထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ထိုင်ၶိင်ႇၼႃႇလီႇၵွင်းမွင်းယၢမ်းတႃႇႁဝ်းၶႃႈ တေလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ် သၢင်ႈပႃႇရမီႇ ပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၸႃႇၵ ၸႃႇၵ ဢေႃႈ ၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၸႃႇၵ ၼမ်ႉၼူမ်း ၸႃႇၵ ၼမ်ႉၼူမ်းၵၢမ်ႇ ၸႃႇၵ ၼမ်ႉၵတ်းၼမ်ႉယဵၼ် ၼႂ်းပၢင်ပွႆးပိၼ်ႇလၢႆး သၢင်ႇၵၢၼ်းၶူးဝႃး ဢၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ။ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တီႈၵျွင်းပုတ်ႉထပၢတ်ႇၽႃၼမ်း ဢိူင်ႇၽႃၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း တေသိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 ၼႆႉၶႃႈၼေႃႈ။ ပၢႆပေႃးဢၼုမေႃးတၼႃႇ သႃႇထုၸွမ်း ၸဝ်ႈၵွင်ၸဝ်ႈမွင်းၶႃႈ တီႈလႆႈပွင်ႇၸႅင်ႈလႅင်းမႃး။ ႁဝ်းတေဢဝ်ၵွင်မွင်းၵႂႃႇႁႆႇ ၵႂႃႇလေႃႇမုၼ်တူၼ်ၸႂ် ၼႂ်းပၢင်ပွႆးပွတ်ႇၸေႇတီႇ ဢၼုမေႃးတၼႃႇ သႃႇထုၶႃႈ။ ပီႈၼွင်ႉႁဝ်းၶႃႈ တၢင်းလီႉၼႆႉ တၢင်းလမ်းပုၼ်းၼႆႉ ပီႈၼွင်ႉတၢင်းၸွမ်တွင်းၼႆႉ ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉတၢင်းမႄႈၸႅမ်ႇ ၸႃႉၸိူဝ်းၼႆႉၼေႃႈ ၸိူဝ်းၸႃႉတေဢဝ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵႂႃႇလေႃႇမုၼ်တူၼ်ၸႂ်ပၼ် ၼႂ်းပၢင်ပွႆးၶႃႈ။ ပဵၼ်ဝၼ်းတၼင်းၼူၺ်ႇၶႃႈၼႃႈ ပီႈၼွင်ႉႁဝ်းၶႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 3 ၼေႃႈ။ ပၢႆပေႃးၸိူဝ်းၸႃႉ ယူႇယၢၼ်ၵႆၼႄႇ ၸိူဝ်းၸႃႉဢမ်ႇလႆႈလိုဝ်ႈၵၢၼ်လိုဝ်ႈငၢၼ်းၼႄႇ ၸိူဝ်းၸႃႉဢမ်ႇလႆႈမီးၶၢဝ်းတၢင်း တႃႇတေတေလုၵ်ႉၶိုၼ်ႈမႃး ၵၢင်ၼႂ်တဵမ်ၸဝ်ႉ ႁၢင်ႈႁႅၼ်း ႁုင်ၶဝ်ႈႁဵတ်းၽၵ်း မႃးလွင်းသွမ်း ၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈပွင်ၵၢၼ်လီ ၵွင်မူးၵုသူဝ်ႇ ၵွပ်ႈပိူဝ်ႈလူၺ်ႈၼႃႈၵၢၼ် သုၵ်ႉသၵ်ႉယုင်ႈယႃႈယူႇတႃႇသေႇ ပဵၼ်ၽွၼ်းလီဢေႃႈ။ ဢဝ်ဝတ်ႉထုငိုၼ်း သႂ်ႇထူင်သႂ်ႇထွင်း တႅမ်ႈၸိုဝ်ႈၸဝ်ႈတႃႇၼ သႂ်ႇတီႈထူင်ထွင်း ပိၵ်ႉထူင်ၸႃႇဢဵၵ်ႇ ႁႂ်ႈလီလီသေလႄႈ သူးတွင်းတိူင်တေႃႇၼႃႈၶဵင်ႇၽြႃးဝႃႈ ပၢၼ်ၵူၼ်းႁဝ်းၶႃႈ လႆႈႁူမ်ႁွမ်းပွင် သၢင်ႈတႃႇၼပႃႇရမီႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်ယမ်ႉလႄႈ ၼမ်ႉမူတ်းၼမ်ႉသႂ် ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 ၼႆႉ ဢလူဝ်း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  ၵူၼ်းၵိုၼ်းၼႃႇ ပဵၼ်ႁူဝ်ႁဵင်ႁူဝ်သွင်ပုၼ်ႉဢႃႉ ပိူၼ်ႈမႃးၵၼ် ပီႈၼွင်ႉႁဝ်းၶႃႈ။ ဝဵင်းၵျွင်းဝႃႈ ၵႂၢင်ႈတူၼ်ယဝ်ႉ ပေႃးဢမ်ႇမီးတီႈၸုၵ်းတီႈပႆဢႃႈ ပီႈၼွင်ႉႁဝ်းၶႃႈၼေႃႈ။ တဵမ်ဝဵင်းၵျွင်းတၢင်ႇသဵင်ႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းလႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈၸႃႇၵ ၼမ်ႉၵတ်းၼမ်ႉယဵၼ်ယဝ်ႉ ဢလူဝ်းလူဝ်း ပိူၼ်ႈလႆႈၵိၼ်ယဝ်ႉ ႁဝ်းဢိမ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈဢိမ်ႇ ႁဝ်းလႆႈဢိမ်ႇၶႃႈ။ ၵုသူဝ်ႇၵေႃႈလႆႈ သႆႈၵေႃႈလႆႈတဵမ်ထႅင်ႈ ပၢႆပေႃး တီႈၵျွင်းပုတ်ႉထပၢတ်ႇၽႃၼမ်း ပိူၼ်ႈၵေႃႈ တၢင်းလႆႈႁဵတ်းဝႆႉပဵၼ်သဵၼ်ႈတၢင်းဝႃႈ သဵၼ်ႈတၢင်းတႆးထႅင်ႈ ယူႇတၢင်းလင်ၵျွင်း တီႈၼိူဝ် တီႈၽႃၼမ်းၼႃႇ တီႈၶိုၼ်ႈၵႂႃႇတီႈၵွင်းမူး တီႈၸိၵ်းလွႆၼႃႇ မၼ်းတေမီးတၢင်းၵႃး သဵၼ်ႈတၢင်းၶိုၼ်ႈ သဵၼ်ႈတၢင်းလူင်း သႅင်ႇသဵၼ်ႈတၢင်းၼိုင်ႈ ပိူၼ်ႈႁွင်ႉဝႃႈ သဵၼ်ႈတၢင်းတႆး။ ပဵၼ်ၼင်ႇႁိုဝ်ၵႂႃႇတူၺ်းၶႃႈ ၽႂ်လႆႈယူႇၸမ်ၵေႃႈၼေႃႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃးၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈထွမ်ႇယိၼ်း ၸိူဝ်းၸႃႉလႆႈၸႃႇၵ သျႄးပၼ်ၼႆၵေႃႈ လႆႈၵုသူဝ်ႇၸွမ်းၵၼ်ၼမ်ၼမ်ၶႃႈၼေႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၽိတ်ႈမွၵ်ႇလၢတ်ႈပၼ် ပီႈပီႈၼွင်ႉၼွင်ႉ လႆႈသၢင်ႈတႃႇၼပႃႇရမီႇၸွမ်းၵၼ်ၶႃႈ။ ပၢၼ်ပဵၼ်ၵူၼ်းႁဝ်း ဢမ်ႇဝႃႈၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေၸဵဝ်းလႆႈတဵမ်ထူၼ်ႈၸေးၸုင်ႇ လႆႈမီးငိုၼ်းၶမ်းပိတ်ႉၸေးၼမ် လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆႈလႆႈဝႆႈ ၶႂ်ႈၵႂႃႇၶႂ်ႈပႆ ႁႂ်ႈလႆႈၵႂႃႇလႆႈပႆ မၢၵ်ႇႁူတႃၵႂၢင်ႈယႂ်ႇ ၵႂၢင်ႈၵႆၵႂႃႇ ဝၼ်းတႃႇမိူဝ်းၼႃႈ ၵေႃႈယူႇၼႂ်းတႃႇၼပႃႇရမီႇၼႆႉ ပီႈၼွင်ႉႁဝ်းၶႃႈ ၼမ်ၼမ်ဢေႇဢေႇ။ ဢဝ်ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ဝတ်ႉထုငိုၼ်းၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ တႅမ်ႈတီႈၼႃႈထူင်ၸႃႇဢဵၵ်ႇ ၸဝ်ႈသတ်ႉထႃႇ ၸဝ်ႈတႃႇၼပဵၼ်ၽႂ် လူႇဝႆႉမိူဝ်ႈလႂ် လူႇဝႆႉၸၢတ်ႈၼႆႉၸၢတ်ႈၼႃႈ လူႇပၼ်ပူႇပၼ်ၼၢႆး ပၼ်သြႃႇသမႃး ပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ပၼ်ပေႃႈၵိူတ်ႇမႄႈၵိူတ်ႇ လႆႈသဵင်ႈၶႃႈၼေႃႈ။ ဢဝ်ၵႂႃႇႁူမ်ႈႁွမ်းပွင်ဝႆႉၶႃႈၼေႃႈ။ ဢမ်ႇလႆႈမၵ်း ဢမ်ႇလႆႈၶၢၼ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉၼႂ်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇဝႆႉလူႇတူၺ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းလီဝၼ်းပႅတ်ႈ ဝၼ်းမျၢတ်ႈဝၼ်းမၢၼ်ႇ တႃႇတီႈတေလူင်းၼႃႈၵၢၼ်မႂ်ႇ ပဵၼ်လွင်ႈဢယေးယႂ်ႇ ၼႂ်းပၢၼ်ၵူၼ်း ၵွပ်ႈပိူဝ်ႈဝႃႈ ႁဝ်းၶႃႈ ယူႇၼႂ်းလူၵ်ႈၶွင်လေႃးၵီႇယ တေၸႂ်ႉၼႂ်းလေႃးၵုတ်ႉတရ ၵေႃႈပဵၼ်ပုၼ်ႈၽွၼ်းလီၼႃႇ။ လေႃးၵီႇယ ဢၼ်လႂ်လီ ဢၼ်လႂ်ၵျႃႉ ႁဝ်းလူဝ်ႇမီးတၢင်းၵျၢမ်ႇမႃႇၶတ်းၸႂ်။ မၢၵ်ႇႁူဝ်ၸႂ်ႁဝ်း လူဝ်ႇမေႃလူလွမ်လုမ်းလႃး မၼေႃးၵၢမ်ႇ ပေႃးႁဝ်းလူလွမ်လုမ်းလႃးယဝ်ႉ ႁဝ်းတေဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီ လၢတ်ႈလႆႈတၢင်းတီႈလီ တေမီးတၢင်းၶႅၼ်ႇလူင်ႉလႅၼ်ႇ တၢင်းႁတ်းႁၢၼ် မၼ်းၵေႃႈတေပေႃႇမႃးၼႂ်းၵႄႈၵၢင်ၸႂ်ႁဝ်း။ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ်ယဝ်ႉ။ ၶမ်ႈၼႂ် ႁဝ်းဢမ်ႇလႆႈယူႇလၢႆၵိၼ်လူင် ဢမ်ႇယူႇလၢႆပႅတ်ႈလၢႆ ၼၼ်ႉၶႃႈယဝ်ႉ ပဵၼ်ပုၼ်ႈၽွၼ်းလီၼေႃႈ။ ၼႂ်းၸၵ်ႉၵဝလႄႇဝတသင်ႇသရႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ပၼ်ႇၵႂႃႇပၼ်ႇမႃး မွင်ၵေႃႉပဵၼ်ၼၢင်းယိင်း ၸၢတ်ႈတၢင်းၼႃႈ ပေႃးၸၢတ်ႈၼႆႉ လႆႈႁဵတ်းလီ လႆႈမီးတၢင်းမဵတ်ႉတႃႇ တေႃႇဝေႇၼေယျသတ်ႉတဝႃႇ ၽီသၢင်သတ်းၵူၼ်း သိူဝ်းလူၼ်ႉမူၼ်ႈပျေႃႇယူႇၼႂ်းၵၢၼ်လီၵွင်းမူးၵုသူဝ်ႇ ၸၢတ်ႈတေမႃး ပိူၼ်ႈၵေႃႈလႆႈပဵၼ်ၵူၼ်းၸၢႆးၼႄႇ လႆႈပဵၼ်ၶိင်းသထေး ၼၢႆးသထေးၼႄႇ လႆႈပဵၼ်တေႇဝတႃႇ သြႃႇသမႃးၼႄႇ ၼၼ်ႉၼေႃႈ။ ပိူၼ်ႈႁွင်ႉဝႃႈ ဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး။ ၵိူတ်ႇယဝ်ႉၵႄႇ ၵႄႇယဝ်ႉတၢႆ တၢႆယဝ်ႉၵေႃႈ ၶိုၼ်းၵႂႃႇတေသၼ်ထေႇထႅင်ႈ။ ဢၼ်ၼႆႉ လူဝ်ႇႁဵတ်းၶႃႈလူး။ ၵူၺ်းၼႃႇဝႃႈ ပေႃးသဵၼ်ႈသၢႆမၢႆတၢင်းၶွင် ပုတ်ႉထၵေႃးတမၽြႃး ၸိူဝ်းၸႃႉပိူၼ်ႈဢဵၼ်းဢၢၼ်းဝႃႈ တေဢမ်ႇၶႂ်ႈမႃးၵိူတ်ႇပဵၼ်ၵူၼ်းထႅင်ႈယဝ်ႉ၊ ဢမ်ႇၶႂ်ႈယူႇၼႂ်းၵမ်ႇၽႃႇလေႃးၵယဝ်ႉ ၸႃႉၸိူဝ်းၼၼ်ႉ ၸဝ်ႈႁဝ်းၵေႃႈ ၶတ်းၸႂ် မၵ်းမၼ်ႈမၼ်ႈၵိုမ်းယူႇၼႂ်း လေႃးၵုတ်ႉတရ။ ဢမ်ႇဢဝ်သင်သေမဵဝ်းဢႃႈၶႃႈ၊ သၢင်ႈၵၢၼ်းၸုမ်ႇလဵဝ်ၵေႃႈပေႃးၶႃႈ၊ တႃႇၼုင်ႈတႃႇဝႆႉၵႃႈၼၼ်ႉၵူၺ်း။ ငိုၼ်းၶမ်းပိတ်ႉၸေး လူတ်ႉလႃးၵႃးၶီႇ ၵၢၼ်ၵျွင်း ၵျွင်းႁေႃၶမ်း တီႈၼၼ်ႈတီႈၼႆႈ ပိူၼ်ႈၵေႃႈဢမ်ႇၼင်ႇဢဝ်ဢႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင် ဢဵၼ်းဢၢၼ်းတီႈတေပႅတ်ႈ ၵူႈသမ်ႇၵူႈလွင်ႈ ႁိူၼ်းယေးပိတ်ႉၸေး ၵူႈသမ်ႇၵူႈလွင်ႈ ၵူႈမဵဝ်းမဵဝ်းယဝ်ႉ ၼၼ်ႉ မၵ်းမၼ်ႈမၼ်ႈၵိုမ်းယူႇၼႂ်းလေႃးၵုတ်ႉတရ ဢဵၼ်းဢၢၼ်းတီႈတေၶိုၼ်ႈၵႂႃႇမိူင်းၶမ်းမႁႃႇၼိပ်ႉပၢၼ်ႇ။ ဢၼ်ၼၼ်ႉထႅင်ႈ ဢၼ်ၼႆႉသဵၼ်ႈထႅင်ႈသၢႆၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းႁဝ်း ဢွၼ်တၢင်းတီႈတေၵႂႃႇၼႂ်းမိူင်းၶမ်းမႁႃႇၼိပ်ႉပၢၼ်ႇလႆႈ ဢမ်ႇၸႂ်ႈငၢႆႈငၢႆႈ ပီႈၼွင်ႉႁဝ်းၶႃႈ။ ပုတ်ႉထၵေႃးတမၽြႃး 10 ၸၢတ်ႈလိုၼ်းသုတ်း ၸွင်ႇႁၼ်ၶႃႈ။ ၸဝ်ႈႁဝ်းၶႃႈ ၶဵင်ႇၼႂ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ဢၼ်ၼႆႉ ၸဝ်ႈႁဝ်းသၢင်ႈၼႂ်း 10 ၸၢတ်ႈလိုၼ်းသုတ်း။ တႃႇၼ ၸၢတ်ႈလိုၼ်းသုတ်း ၸဝ်ႈႁဝ်းလူႇၼႃႇ လူႇၵူႈသမ်ႇၵူႈလွင်ႈၶႃႈ ငိုၼ်းၶမ်းပိတ်ႉၸေး ၼႃးႁိူၼ်းတႃယေး ၸွင်ႇႁၼ်ၶႃႈ။ တေႃႇပေႃးလႆႈလူႉႁၢႆတၢႆပႅတ်ႈၵၼ်သေလႄႈ လႆႈမႃးၵိူတ်ႇထႅင်ႈၸၢတ်ႈၼိုင်ႈ မႃးၵိူတ်ႇယူႇၼႂ်းၶိူဝ်းၶွင်ၶုၼ်ႁေႃၶမ်း ယဝ်ႉၵေႃႈ ၸဝ်ႈႁဝ်းၶႃႈ ၸွင်ႇၵႂႃႇလႆႈဢွၵ်ႇၵျၢင်ႉၵမ် ၶုၵ်းၶူၼ်ႉဝူၼ်ႉ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ထိုင်လႆႈပဵၼ် ပုတ်ႉထၵေႃးတမၽြႃး ပဵၼ်တီႈၵူဝ်းၵွႆႇၶွင် ၼႂ်းၵမ်ႇၽႃႇလေႃးၵ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၵူၼ်းယူႇၼႂ်းလေႃးၵီႇယ တၢင်းလႂ်တေလီတေၵျႃႉ ႁဝ်းၵေႃႈၵႅမ်မႃးၶတ်းၸႂ် တၢင်းလႂ်တေပႃးႁဝ်း ယုပ်ႈယွမ်း တူၵ်းယၢပ်ႇတူၵ်းၵိၼ်း ၵေႃႈၶတ်းၸႂ်ငိူင်ႉဝႄႈဢဝ် ပီႈၼွင်ႉႁဝ်းၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ႁူမ်ႈႁွမ်းပွင်ပိတ်ႉၸေး ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸႃႇလွတ်ႈ လႆႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈလႆႈ၊ တေၵႂႃႇတီႈတၢင်းႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵေႃႈလႆႈ။ ဢမ်ႇၼၼ် တေလတ်းမႃးတၢင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇၵေႃႈလႆႈ၊ ၵွပ်ႈပိူဝ်ႈတီႈၵျွင်းဝတ်ႉၽြႃးသီၸွမ်တွင်း ဢမ်ႇပႆႇလႆႈၽိတ်ႈပၢင်းၵႂႃႇဝႆႉပၼ် ပိူၼ်ႈတေမူၼ်ႉမႄးသႅင်ပိူၼ်ႈယူႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈလႆႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၸပ်းၵၼ်တင်းသႅင် တီႈပိူၼ်ႈထၢႆႇဢေႇၵသၢၼ် တီႈပိူၼ်ႈၵူးၵွပ်ႇ ပပ်ႉလိၵ်ႈ ၸႃႉၸိူဝ်းၼႃႇ ယူႇၼႂ်းၵႄႈၵၢင်ၼၼ်ႉ ၵမ်းလဵဝ်ဢႃႉ သႅင်ၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပီႈၼွင်ႉႁဝ်းၶႃႈ။ တၢင်းမႄႈလိမ်း မႄႈတႅင်ၵေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်းလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈ တီႈၵျေႃႇလႄးၵႂႃႇဢိတ်းလဵဝ်ၶႃႈ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေး ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဢေႃႈ ဝၼ်းသဝ် တီႈ 20 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်မႂ်ႇ ၶိုၼ်ႈ 10 ၶမ်ႈ ပေႃးပဵၼ်လိူၼ်ၵမ် ပွင်ႇဝႃႈပဵၼ်လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၶိူဝ်းတႆးႁဝ်းၵေႃႈ တၢင်းၵျၢင်ႉလီၵမ်လီ ၼႂ်းလွင်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇၵေႃႈ သြႃႇသမႃး ယူႇၼိူဝ်ၵၢၼ်ၼိူဝ်ၵျွင်း ပိူၼ်ႈၵေႃႈတေပဵၼ် ၽူႈဢၼ်ႁူဝ်ထူဝ်းတၢင်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁဵတ်းပွႆးပၢင်ဝတ်ႉ ၵႂႃႇၵျွတ်ႈ ၵႂႃႇၶဝ်ႈၵမ်ႇမထၢၼ်း ထၢပ်ႇထႅင်ႈပႃႇရမီႇ ၶွင်ၽႂ်ၶွင်မၼ်း ၵႂႃႇတီႈၵျွင်းႁၢမ်း ပႃႇႁဵဝ်ႈႁၢမ်း တီႈၽီလူးၽီၽၢႆးႁၢႆႉ ၽီႁူၺ်ႈၽီလွႆ ၸႃႉၸိူဝ်းၼႆႉ ပိူၼ်ႈတေလႆႈၵႂႃႇၵျွတ်ႈဢဝ် ၸိူဝ်းၸႃႉတိုၵ်ႉတူၵ်းယၢၵ်ႈတူၵ်းၵိၼ်း ၽၢၼ်ပီႈၽၢၼ်ၼွင်ႉ ၸႃႉၸိူဝ်းၼႆႉ ႁႂ်ႈပိူၼ်ႈလႆႈၵႂႃႇၵိူတ်ႇမႂ်ႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးပဵၼ်ၵၢၼ်ၵျၢင်ႉလီၵမ်လီ ၸိူဝ်းၸႃႉယူႇၼႂ်းလေႃးၵုတ်ႉတရဝႃႈ ၺႃးၽီလွၵ်ႇယဝ်ႉ ၺႃးဢီႈသင်မႃးၸၢမ်းယဝ်ႉ ၸွင်ႇႁဝ်းတေယိူၼ်ႉလႆႈ ၸွင်ႇႁဝ်းတေယွင်ႇ ၸွင်ႇႁဝ်းတေၵႂၢင်မဝ်း ၼၼ်ႉၼႃႇ လိူၼ်ၵမ် ပိူၼ်ႈထိုင်ႁႂ်ႈၵျၢင်ႉလီၵမ်လီ သၢင်ႈပႃႇရမီႇၵၼ် ၶိူဝ်းတႆးႁဝ်း။ ပၢႆဢမ်ႇပေႃးလိူၼ်ၵမ်ၵေႃႈ ပဵၼ်လိူၼ်ႁူၺ်ႇတီႈသွင်ယဝ်ႉ ပိူၼ်ႈတေလူႇၶဝ်ႈမႂ်ႇၼမ်ႉမႂ်ႇ ထႅင်ႈႁူၺ်ႇၼိုင်ႈၶႃႈ။ ထႅၼ်ႈလိူၼ်ႁူၺ်ႇတီႈသွင်ၼႆႉ တေၵႂႃႇလူႇၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 25 ပဵၼ်ဝၼ်းလိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၵမ်မူၼ်း။ ဝၼ်းၼၼ်ႉ ပိူၼ်ႈတေလူႇၶဝ်ႈပုၵ်းၶဝ်ႈတမ်ငႃးၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉမီးႁႆႈမီးၼႃး ပူႇႁဝ်းၼၢႆးႁဝ်း ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ပိူၼ်ႈမီးႁႆႈမီးၼႃး ႁဝ်းလႆႈၽုၵ်ႇလႆႈသွမ်ႈ မွင်ၵေႃႈလႆႈၶၢႆပႅတ်ႈယဝ်ႉၼႄႇ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ လူႇၵၢပ်ႈဢၢပ်ႈပၼ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်ၵမ်ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူး တၢင်းၵၢင်ဝၼ်းၵၢင်ၶိုၼ်းလႄႈ ဝၼ်းသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပေႃးပဵၼ်လိူၼ်ၵမ် ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ ၵေႃႈဢမ်ႇၸႂ်ႈဝၼ်းထူၼ်ႈတဵမ်ထူၼ်ႈ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉ ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းၶႃႈ။ ဢမ်ႇလီတေၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉ ႁပ်ႉလုၵ်ႈၵိၼ်ၸၢင်ႈ။ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် လွင်ႈၵူၼ်းမိူဝ်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ပဵၼ်ဝၼ်းမႁႃႇသလေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁဵတ်းဢီႈသင်ၵေႃႈယဝ်ႉ တေၸႃႉႁဵတ်းႁႅၵ်ႈယဝ်ႉ ႁိူဝ်ႉပႅတ်ႈလၢႆလၢႆၶႃႈ။ ဢမျၢတ်ႈၵေႃႈဢမ်ႇလႆႈ မွင်ၵေႃႈပေႃးလႆႈသုမ်း ဢလၢင်းပႃးထႅင်ႈၼၼ်ႉၼေႃႈ။ မိူဝ်ႈၼႆႉငိူင်ႉဝႄႈၼေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၵႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈဢမ်ႇပႆႇလီ ၸႃႉၸိူဝ်းၼႆႉငိူင်ႉဝႄႈ တၼ်းတၼ်းယႃႇယႃႇ တႃႇႁဵတ်းလႆႈၼႂ်းဝၼ်းမိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်ယၢတ်ႇဢဝ်ဝႂ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းဢႃႇၼႃႇ ပဵၼ်ဝၼ်းၵုင်ႇယႂ်ႇၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈ ၸႃႉၸိူဝ်းၼႆႉ ႁဵတ်းလႆႈမိူဝ်ႈၼႆႉ။ ၸိူဝ်းၸႃႉၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႆႇတႆႈ ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵမ်မႂ်ႇ မီးဝၼ်းဢင်ႇၵႃႇတီႈ 23 ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းၵျႃႇသပတေး ဝၼ်းၽတ်းတီႈ 25 တေပဵၼ်လိူၼ်ၵမ်မူၼ်း လိူၼ်ၵျၢင်ႉလီၵမ်လီ သၢင်ႈပႃႇရမီႇၽွၼ်းလီ ဝႃႇသၼႃႇၵုသူဝ်ႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉ ၵျႃႇသပတေး ဝၼ်းၽတ်းတီႈ 25 ပဵၼ်လိူၼ်ၵမ်မူၼ်း ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉၸႆးပၵၢၼ်မိူင်းၽၢင် မိူဝ်ႈၽုၵ်ႈတေၵႂႃႇႁူမ်ႈႁွမ်းပွင်းဢေႃႈ တေၵႂႃႇပုၵ်ႈၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉတႂ်ႈလိူၼ်မူၼ်းၶႃႈ။ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ယူႇသွင်ပွၵ်ႉသွင်သွႆးသွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈမိူင်းငၢႆးဢေႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ တီႈဝၢၼ်ႈမႄႈၼႃႉ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ။ ပီၼႆႉ ၼိုင်ႈပပ်ႉ ဢွၵ်ႇပဵၼ်သွင်ၽႃႇသႃႇ လိၵ်ႈတႆးလႄႈလိၵ်ႈထႆးၼေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ။ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိုၼ်ၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်လႆႈတီႈၼၼ်ႈၼေႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မုင်ႈပွၵ်ႉသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပုၵ်ႉၸေႃႇတီႈမႄႈထဝ်ႈသႅင် ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉၼႂ်းဝဵင်းဝဵင်းႁႅင် ပီႈၼွင်ႉၵွင်းလူမ်း မၢပ်ႇဝၢၼ်ႈပႃႇၽႆႇဝႃႈ ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ปตท. သႅင်ႇယႂ်ႇသႅင်ႇၵဝ်ႇၼၼ်ႉၼေႃႈ။ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၵေႃႈလႆႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ လူပေႃႈၸေးလေး ႁဵတ်းသင်လီ ဢမ်ႇလီႁဵတ်းသင်ၶႃႈ လဵင်ႉၸဝ်ႈတီႈလႆႈဝၼ်းလႂ်ဢေႃႈ။ လႆႈၶႃႈ ၵမ်းတေသပ်းလႅင်းၼႄပၼ်ၼေႃႈ။ ယွၼ်းလေႃႇမုၼ်တူၼ်ၸႂ် ၼမ်ႉၵႂၢမ်းတႆးပၢၼ်ၵဝ်ႇ ႁႅင်းႁူမ်ႈၽဵင်ႇၵၼ် ပဵၼ်ၼင်ႇႁိုဝ်ၵေႃႈ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵႂၢမ်းၼႆႉလႄႈ ၸိုဝ်ႈဝႃႈ ႁႅင်းႁူမ်ႈၽဵင်ႇ ဢၼ်ဝႃႈၼၼ်ႉတီႈၶႃႈဢေႃႈ။ သဵင်ၵွင်မွင်းမေႃး လေႃးပႃးထႅင်ႈတင်းသႅင် သဵင်ႁူၼ်ၵူၼ်းလႃႈသွင် တေဝႃႈ ႁၢင်ႈဢွၼ် ၽၢင်ဢွၼ် သွၼ်တူၺ်း တေမၼ်းပေႉပႅၵ်ႇ ပိူင်သၢမ်ယိူင်ႈတၢင်းလူင် မေႃသမ်ႉမႃးႁူမ်ႈဢဝ်ၶဝ်သိူင်ႇ တိူင်ႇမူင်းၶျႃႉၶျၢင်း ၶပ်ႉဝၢင်းၵူႈတၢင်းပိူၼ်ႈပေႃး သေႃးၵၼ်တူၺ်းတႄႉၵၼ်ၼႃႇတူၺ်း။ ၵွင်မွၵ်ႇဝႃႈတိင်ႇ တိင်ႇ သဵင်သႅင်ဝႃႈၸႃႉၸႃႉ သဵင်လုၵ်ႈမွင်းဝႃႈသမ်ႉၸူမ်း ဝႃႈၸူမ်းတႄႉႁဝ်း ထုၵ်ႇပဵၼ်ၵေႃႉပဵၼ်ဢူၺ်း။ တူၺ်းယႃႇလူႇႁဝ်းၼႆႉ ႁိုဝ်ဝႃႈၵဝ်လဵၵ်ႉမႂ်ႇယႂ်ႇ ၵဝ်ၸႂ်မႂ်ႇယွင်ႇ ၸွင်ႇဢမ်ႇပဵၼ်လွင်ႈႁဝ်းၵတ်းတင်းသၢမ် ၸွင်ႇဢမ်ႇပဵၼ်လွင်ႈႁဝ်းၵတ်းတင်းသၢမ် ႁိုဝ်ၼႆ ၼႆၼေႃႈ။ ပေႃးဝႃႈသဵင်ၵွင်မွင်းလင် ယွမ်းယွမ်း တူၺ်းလူးပိူၼ်ႈၸွမ်း လႅၼ်ႈမႃးထၢမ်ၼႆ ၸၢမ်းဝူၼ်ႉတူၺ်းႁႂ်ႈပေႃး ပွင်ႇၸႂ်ၸွမ်း လူႉၸႂ်ၸွမ်း ယွၼ်းၶဝ်ႈၶၼ်ၶၢမ်ႇ ႁၢပ်ႇဢဝ်ပုၼ်ႈၽွၼ်း တွၼ်ႈၽႂ်တွၼ်ႈမၼ်း ထၢၼ်ႈပေႃး ဢမ်ႇႁၼ်ဢူၼ်ႈလူတ်ႈယွမ်း။ ႁဵတ်းၼႃႈႁႂ်ႈႁွမ်း ႁူမ်ႈႁႅင်းႁၵ်ႉႁၼ်ႁိုင်ၵႂႃႇ မိူၼ်ယိူင်ႈမွင်းၵွင် မိူၼ်ယိူင်ႈမွင်းၵွင် ၼၼ်ႉတႃႉ ၼၼ်ႉတႃႉၼေႃႈ။ ၸူမ်းတိတိၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းၽႃတႅၵ်ႇ ပီႈၼွင်ႉထိူတ်ႉထႆးပႃႇ ပီႈၼွင်ႉတၢင်းမႄႈၸၼ်ႉ ပီႈၼွင်ႉတၢင်းမႄႈဢၢႆႈတႃႈတွၼ်ႈ တႃႈဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၵႂႃႇတီႈတၢင်းလၢၼ်ႉသွင်ၼေႃႈ တီႈႁိူၼ်း မႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ် ပီႈၼွင်ႉႁဝ်းၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းတီႈလႆႈထွမ်ႇသုတ်းသဵင်ႈၵႂႃႇၵေႃႈ ဢဵၼ်ႁႅင်းတႃႇတီႈတေ ႁူမ်ႈၽဵင်ႇပဵင်းၵၼ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် တူဝ်ႁဝ်းယူႇၸွမ်းပေႃႈၸွမ်းမႄႈ ၼႃႈႁိူၼ်းတႃယေးလဵဝ်ၵၼ် မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် ၸွႆႈထႅမ်တေႃႇၵၼ် မဵတ်ႉတႃႇတေႃႇၵၼ်။ ႁဝ်းဢွၵ်ႇမႃးပဵၼ်ၼႃႈႁိူၼ်းတႃယေး ၵွၼ်းၼႃႈႁိူၼ်းတႃယေးၵေႃႉလဵဝ်ယဝ်ႉၵေႃႈ ယႃႇပေလိုမ်းၶႃႈ သေႃႇသူၼ်းတိုၵ်းသူၼ်းၸႂ်ပၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ မဵတ်ႉတႃႇၸွႆႈထႅမ်တေႃႇၵၼ် ၼၼ်ႉၶႃႈယဝ်ႉ။ ၸေႇတၼႃႇ မိူၼ်ၼင်ႇၵွင်မွင်းသိူင်းၼႆႉ ၵွင်ႁဝ်းတီႈပဵၼ်သိူင်းပဵၼ်သိူင်းၼႃႇ ဢဵၼ်ဢၢၼ်းယိူင်းမၢႆ ပူႇႁဝ်းၼၢႆးႁဝ်း လေႃႇမုၼ်တူၼ်ၸႂ်ပၼ်မဝ်ႇၵႃႈ ပဵၼ်ဢတိၵ်ႈၼမိၵ်ႈ ပုင်ႇတႅၵ်ႈပၼ်ႁဝ်းဝႃႈ ပၢၼ်ပဵၼ်ၵူၼ်း ယႃႇပေလႆႈတႅၵ်ႇ ယႃႇပေလႆႈယၢႆႈတေႃႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ယႃႇပေဢဝ်တၢင်းၽၢၼ်တၢင်းမီး တၢင်းႁၢင်ႈလီႁၢင်ႈၸႃႉ ငိုၼ်းၶမ်းပိတ်ႉၸေးၼမ်ဢေႇ ဢဝ်မႃးပဵၼ်တူႉတႅၵ်ႇတႅင်ႇၼိူင်း မေႃးမေးၵၼ်လႄႈ တႅၵ်ႇယၢႆႈတေႃႇၵၼ် မၢပ်ႇမႂ်ႇတေႃႇၵၼ် သိူင်ႇသိူင်ႇသိမ်းသိမ်းၵိၼ်တေႃႇၵၼ် မၼ်းပဵၼ်ပုၼ်ႈၽွၼ်းလီၼေႃႈ။ ငိုၼ်းၶမ်းပိတ်ႉၸေး တၢင်းႁၢင်ႈလီလႅပ်ႈလဝ်ႈ မၼ်းၸႂ်ႉလႆႈ ၸၢမ်းလႆႈ ၼႂ်းပၢၼ်ၵူၼ်းႁဝ်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ် ပေႃးၼင်ႇၼၼ် ၶႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ပီႈလႄႈၼွင်ႉ ၼွင်ႉလႄႈပီႈ မီးတၢင်းမဵတ်ႉတႃႇဢီးလူ ၸွႆႈထႅမ်တေႃႇၵၼ် ၵေႃႉတိုၵ်ႉၶၢၼ်ႉ ၵေႃႉတိုၵ်ႉၶီႈၶၢၼ်ႉၶီႈဢိူၼ် ၵေႃႉတိုၵ်ႉဢမ်ႇပႆႇႁူႉလိူၼ်ႁူႉလၢဝ် ဢမ်ႇပႆႇမီးပိင်ႇၺႃႇၺၢၼ်ႇ ၸႃႉၸိူဝ်းၼႆႉ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇၵေႃႈ ၸၵ်းဢွၼ်ႁူဝ်ထူဝ်းတၢင်း ႁႂ်ႈလုၵ်ႈလၢင်းလုၵ်ႈလၢၼ် မီးတၢင်းႁတ်းႁၢၼ် ႁႃပိင်ႇၺႃႇ တႃႇတီႈတေႁဵတ်းၵၢၼ်ႁႃလဵင်ႉတွင်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈမႂ်ႇၼေႃႈ တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး မႃးသဵၼ်ႈတၢင်း တၢင်းလဵၼ်ႇႁႃႈယဝ်ႉ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထၢပ်ႈၼၼ်ႉၶႃႈ တီႈပိူၼ်ႈၶၢႆလူင်းၶၢႆပဵတ်ႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ်ၼၼ်ႉဢေႃႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင် ၶုၼ်ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈၶၸၢၼ်း ပုင်ႇၼမ်ႉမႆႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ယွၼ်းလေႃႇမုၼ်တူၼ်ၸႂ် ပီႈၼွင်ႉတၢင်းဝူဝ်းလၢႆး ပီႈၼွင်ႉတၢင်းမႄႈၵႃႉ ပီႈၼွင်ႉလွႆသၵဵတ်ႇ ထႅင်ႈဢိတ်းၼိုင်ႈၶႃႈ တၢင်းပီႈၼွင်ႉလမ်းပုၼ်းၼေႃႈ ၶႂ်ႈထွမ်ႇမင်ႇၵထႃႇ ၵႂၢမ်းတႆးႁဝ်းၸွမ်းၵၼ်ၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၼႄးၶၢတ်ႈဢၵျေးၵူၼ်း လီတွင်းမႅင်ႇၵၼ်မၢတ်ႈ ၼႄးၶၢတ်ႈဢၵျေးၵူၼ်း ၵူၼ်းၸႂ်လူၼ်းၼႃႈၵီႈ ၵူၼ်းထုၵ်ႇၼီႈၼႃႈငဝ် ၵူၼ်းၵဝ်းသၢဝ်ၼႃႈဢူၼ်ႈ ၵူၼ်းၶႂ်ႈပျေႃႇၶႂ်ႈမူၼ်ႈၵႂၢမ်းၼမ် ၵူၼ်းၸႂ်လမ်ၼႃႈတူႇ ၵူၼ်းၼႃႈႁူႇၸႂ်ပိတ်း ၵူၼ်းသူပ်းမိတ်းၸၢင်ႈပွင်ႉၸၢင်ႈလႃႇ ၵူၼ်းဢႃႇၵႃႇသဵင်ၸၢင် ၵူၼ်းႁူမၢင်လႅတ်းလႅင်း ၵူၼ်းၼႃႈႁႅင်ႈၸၢင်ႈၵူဝ် ၼၢင်းယိင်းၶႂ်ႈလႆႈၽူဝ် ၼႃႈလႅၼ်ႈႁၢင်မွၵ်ႇ ၵူၼ်းႁူၼူၵ်ႇၶူႈလင်ဢိုၼ် ၵူၼ်းၶိုၼ်လိုၼ်ပဵၼ်ပူဝ်ႇ ၵူၼ်းငဝ်သူဝ်ႇႁူဝ်လိူတ်ႈယွမ်း ၵူၼ်းလင်ၵွမ်းဢဵၼ်ပႃႈၼႃႈၶဵင်ႈ ၵူၼ်းလိူတ်ႈႁႅင်ႈၼႃႈပျႃႇ ၵူၼ်းတၼ်ႇၼႃႇယႂ်ႇၼႃႈလႅင် ၵူၼ်းၸႂ်ၶႅင်တႃၶွၼ်ႇ ၵူၼ်းၸႂ်ဢူၼ်ႈၸႂ်ဢွၼ်ႇၼႃႈလိူင် ၵူၼ်းၸႂ်ၸိုၼ်ႈသိူင်ႁိူင်းၼႃႈၽိူၵ်ႇ ၵူၼ်းတႃလိူၵ်ႇၵႂၢမ်းၼမ် ၵူၼ်းၶႂ်ႈတွင်ႈၶႂ်ႈထၢမ် ၸၢင်ႈလၢတ်ႈၵႂၢမ်းပိူၼ်ႈႁၵ်ႉ ၵူၼ်းၶႂ်ႈလၵ်ႉတႃလွမ်တႃလႅမ် ၵူၼ်းၶႂ်ႈယိပ်းၶႂ်ႈၵႅမ်ၸၢင်ႈယွင်ႈ ၵူၼ်းၸၢင်ႈၶႂ်ႈႁူႉလွင်ႈထၢမ်ၸေး ၵူၼ်းၶႂ်ႈလႆႈမေးၸၢင်ႈယူႇသေဢူႈမႄႈပိူၼ်ႈ ၵူၼ်းၺၢၼ်ႇတိုၼ်ႈၸႂ်လမ် ၵူၼ်းငိုၼ်းၼမ်ႁူဝ်မႃမျွၵ်ႉ ၵူၼ်းၶႂ်ႈဢွၵ်ႇၼွၵ်ႈဢိင်ႇတလီႇဢမ်ႇမီး ၵူၼ်းပၢၼ်းၶီႈလၢတ်ႈၵႂၢမ်းဢမ်ႇၶျေႃႉ ၵူၼ်းၶႂ်ႈထုပ်ႉၶႂ်ႈပေႃႉ လွမ်တူၺ်းတီႈယမ် ၵူၼ်းၶႂ်ႈတီႉၶႂ်ႈၵမ် လဵပ်ႈတၢင်းၽၢႆႇၶႂႃပိူၼ်ႈ ၵူၼ်းငိူၼ်ႈသိူၼ်ႈသူပ်းယၢၼ်း ၽူႈယိင်းမၢၼ်းၶေႃးၽႅပ်ႉ ဢမ်ႇတၢၼ်ႇပႅပ်ႉလႄႈပႅပ်ႉ ဢမ်ႇၸႂ်ႈၵူၼ်းႁဝ်း ၵူၼ်းၶႂ်ႈၵဝ်းၼႃႈလိူမ်ႈ ၵူၼ်းၶႂ်ႈၵိူမ်ႈၼႃႈႁႅၼ် ၵူၼ်းၶႂ်ႈလႅၼ်ၼႃႈၽၢၵ်ႇၶဵင်ႈ ၵူၼ်းဢမ်ႇလႆႈၶေႃႈလႆႈငဵင်ႈ လၢတ်ႈပႃႈႁွင်ႇမိူဝ်းပွင်ႇပႃးၸၢၼ်း ၽူႈယိင်းမၢၼ်းဢမ်ႇမၢၼ်း လတ်းၶၢတ်ႈဢၵႄးသၢမ်တီႈ မွၵ်ႇတေၵီႈဢမ်ႇၵီႈ ၶၢတ်ႈဢၵႄးသွင်မဵဝ်း ၼမ်ႉတေတူဝ်းဢမ်ႇတူဝ်း ၶၢတ်ႈဢၵႄးမူဝ်ယွင်ႈ ၵူၼ်းတေႁူႉလွင်ႈဢမ်ႇႁူႉလွင်ႈ ၶၢတ်ႈဢၵႄးမိူဝ်ႈၶဝ်လၢတ်ႈၵႂၢမ်း လိၼ်တေၵျၢမ်းဢမ်ႇၵျၢမ်း ၶၢတ်ႈဢၵႄးယႃႈၽႅတ်ႈ ၵၢၼ်ၺႃႇတေၸႅတ်ႈဢမ်ႇၸႅတ်ႈ တူၺ်းဢၵႄးသီႇပိူင် ႁူၼ်တေႁိူင်းဢမ်ႇႁိူင်း ၶၢတ်ႈဢၵႄးတွင်ႉၽႃႉ လွင်ႈလီ လွင်ႈၸႃႉ ၼင်ႇပိူင်ၼႆ တူၺ်းၸွမ်းဢၵႄးၵႂႃႇၸဵမ်ၵႆ ႁူႉလွင်ႈမၼ်းသဵင်ႈသဵင်ႈတႄႉယဝ်ႉ ၸဝ်ႈတင်းလၢႆၶဝ်ဢိူၺ်း။ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႆႉၶၢတ်ႈဢၵႄးၵူၼ်းပဵၼ်မင်ႇၵထႃႉ ၵႂၢမ်းတႆးပဵၼ်ၵႂၢမ်းပူႇၵႂၢမ်းၼၢႆး တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ တူၺ်းဢဝ်ၶႃႈ။ ၸိုင်မၼ်းၸႂ်ႈတင်းသဵင်ႈ ၼႂ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈပိုတ်ႇၽုၺ်ႇပၼ်ပဵၼ်ပိင်ႇၺႃႇၺၢၼ်ႇ တၢင်းလၵ်းလႅမ်ၶိူဝ်းတႆးႁဝ်းၶႃႈ ပီႈၼွင်ႉတၢင်းမိူင်းပၢႆးၼေႃႈ။ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တေဢဝ်လၢႆပပ်ႉၵေႃႈ ပဵၼ်ၸဝ်ႈၶွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် ပုၵ်ႈၸေႃႇတီႈၼၼ်ႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ မိူၼ်ၼင်ႇတၢင်းဝဵင်းၶုၼ်ယူမ်ဢေႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈယဝ်ႉ။ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၵေႃႈ လဵင်ႉၼႂ်းဝၼ်းဢၢင်ႇၵႃႇ တီႈ 23 လႆႈလီၼႃႇၼေႃႈ။ လိူၼ်မူၼ်းၼၼ်ႉ ပိူၼ်ႈဢမ်ႇလီလဵင်ႉၸဝ်ႈတီႈ ဢမ်ႇလီလဵင်ႉၽီၶႃႈ။ ၵူၺ်းၼႃႇၵေႃႈ တေလႆႈတၢင်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း ၸွမ်းလူတ်ႉလႃးၵႃးၶီႇ တၢင်ႇသွမ်းတေႃႇတီႈၵႃးၼႆႉ ယႃႇပေတႆႈတဵၼ်းၼႃႇ ပီႈၼွင်ႉႁဝ်းၶႃႈ တွင်းဝႆႉႁႂ်ႈလီလီ။ ၼမ်ႉမၼ်းလႄႈၾႆးၼႆႉ မၼ်းဢမ်ႇၸႂ်ႈပီႈၼွင်ႉၵၼ်ၼႃႇ မၼ်းဢမ်ႇၸႂ်ႈမိတ်ႈသူၺ်ႇၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် တၢင်ႇသွမ်းတေႃႇယူဝ်းယူဝ်းၵေႃႈ ပေႃးယဝ်ႉၶႃႈ။ တၢင်ႇတီႈလေႃႉဝူဝ်း တၢင်ႇတီႈၵႃး ၸႃႉၸိူဝ်းၼႆႉ ၸဝ်ႈဝၢၼ်ႈၸဝ်ႈမိူင်းတႆးလႆႈၶႃႈ။ တဵၼ်းႁွမ်လႄႈ ၽယွင်းတႅင်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇလႆႈ မီးၵျႃႇသပတေး ဝၼ်းၽတ်း တီႈ 25 လိူၼ်မူၼ်း၊ ၸၼေႇ ဝၼ်းသဝ် တီႈ 27၊ တၼင်းၼူၺ်ႇ ဝၼ်းတိတ်ႉ တီႈ 28 လႄႈ ၵႂႃႇဝၼ်းတီႈ 1 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ ယဝ်ႉၵေႃႈ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် တေဢဝ်ပပ်ႉပႅၵ်ႉၵတိင်ႇလၢႆပပ်ႉ ၽိတ်ႈမွၵ်ႇလၢတ်ႈဝႆႉတီႈၼၼ်ႈၼေႃႈ။ ယဝ်ႉၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ႁူမ်ႇႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 ၶႃႈ ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢေႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတီႈၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႈၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတီႈၸႃႉ မၼ်းၵႅၼ်ႇၵၼ်တီႈၼႃႈႁိူၼ်း ဢမ်ႇလီႁဵတ်းၶႃႈ။ ပဵၼ်ဝၼ်းၽီၵိၼ်ၽီ ဢမ်ႇလီႁဵတ်းပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈ သိုဝ်ႉသတ်းလဵင်ႉၵေႃႈလႆႈလီၶႃႈ ပဵၼ်ဝၼ်းလွတ်ႈလႅဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပႃႇသီႇ ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ တီႈလိၼ်တီႈႁိူၼ်းတီႈယေးၶႃႈ ၶႅမ်ႉလီၼႃႇလွင်ႈၼႆႉတႄႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်ႇဢႃႇလူး လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် တေၵႂႃႇႁူမ်ႈႁွမ်းပွင်ဢေႃႈ တေၵႂႃႇပူႇၸေႃႇတဵၼ်းမႃးဝႆႉၵူဝ်းၵႆႇတႆႈ တေပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇပႃးဢေႃႈ လႆႈၶႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး တေပူႇၸေႃႇလႆႈတီႈလႂ် တၢင်းမိူင်းထႆး တေပူႇၸေႃႇလႆႈတီႈလႂ် ထွမ်ႇငဝ်ႈဢမ်ႇလႆႈထွမ်ႇပၢႆ ထွမ်ႇပၢႆဢမ်ႇလႆႈထွမ်ႇပွတ်းၵၢင် ၵပ်းသိုပ်ႇတွင်ႈထၢမ်လႆႈတီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇၼေႃႈ။ မိူဝ်ႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ မိူဝ်ႈၼႆႉ ၶၢဝ်ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇပၢၼ်ပဵၼ်ၵူၼ်း လႆႈႁဵတ်းသၢင်ႈၵၢၼ်လီ ၵွင်းမူးၵုသူဝ်ႇသေလႄႈ တႄႇၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။